မႂ်ႇသုင်ၶႃႈ ပီႈၼွင်ႉတႆးၶဝ်ၵေႃႈၶႃႈၼေႃႈ။ ဢၼ်ၶဝ်ႁဝ်းၶႃႈၵေႃႈ ၶႂ်ႈမႃးလၢတ်ႈၼႄတၢင်ႇၼႄဢိတ်းၼိုင်ႈၶႃႈ။ ႁဝ်းၽိတ်းၵေႃႈ ယႃႇပေဢဝ် ယႃႇပေသၢင်ႇၸႂ်ၼႆၶႃႈၼေႃႈ။ ၶႃႈတေၶႂ်ႈမႃးလူဢၢၼ်ႇၼႄတူၺ်း လွင်ႈၽွမ်ႉႁူမ်ႈတႆး သဵၼ်ႈတၢင်းၽွမ်ႉႁူမ်ႈတႆးၼႆၶႃႈၼေႃႈ။ တႃႇတေလႆႈပႆၸွမ်းၼၼ်ႉ တႆးႁဝ်းၵူႈၵေႃႉၵူႈၵေႃႉၼေႃႈ ၶႂ်ႈဢဝ် ဢၼ်ၽွမ်ႉႁူမ်ႈၵူႈၵေႃႉယူႇၵူၺ်းၼႃႇ။ သဵၼ်ႈတၢင်းၽွမ်ႉႁူမ်ႈၼၼ်ႉ ဢမ်ႇပႆႇႁၼ်တူၺ်းၼႆၶႃႈၼေႃႈ။ သဵၼ်ႈတၢင်းၽွမ်ႉႁူမ်ႈတႆးၼႆႉ တႆးတေလႆႈႁဵတ်းၸိူင်ႉႁိုဝ်ၼႆၶႃႈ။ ယွမ်းၼွမ်းလႄႈ မေႃပွႆႇဝၢင်းၶႂၢင်းပၼ်ၵၼ်ၼၼ်ႉ လမ်ႇလွင်ႈတႃႇၵူၼ်းတႆးႁဝ်းတႄႉတႄႉၶႃႈ။ သိုၵ်းဢၼ်လႆႈတိုၵ်းၵၼ်ၼမ်သေပိူၼ်ႈၼၼ်ႉၵေႃႈ ပဵၼ်ဢၼ်ယူႇႁိမ်း တိတ်းၸပ်းလႅၼ်လိၼ်ၵၼ်လႄႈ ဢမ်ႇၼၼ်ၵေႃႈ ယူႇၽႅၼ်ႇလိၼ်လဵဝ်ၵၼ် တေလႆႈတိုၵ်းၵၼ်ၼမ်သေပိူၼ်ႈယဝ်ႉၶႃႈ။ ၵူၼ်းႁိူၼ်းလဵဝ်ၵၼ်